ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႈၶဝ် ထႅင်ႈဝၼ်းၼိုင်ႈၼႆၶႃႈၼႃႈ။ မိူဝ်ႈၼႆႉ ဝၼ်းသုၵ်း ထီႉ 7 လိူၼ်ထီႉ 4 ၶရိတ်ႉသၵ်ႉၵရၢတ်ႈ 2023 ၼႆၶႃႈၼႃႈ။ ၵေႃႈ မိူဝ်ႈၼႆႉၵေႃႈ မႃးဢပ်ႉတဵတ်ႉၵၼ်ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ တၢင်းသိူဝ်းၸႂ်ၵူၼ်းႁဝ်းၼႆၶႃႈၼေႃႈ ဢမ်ႇၸမ်ပဵၼ်ဝႃႈ တွင်ႈမီးငိုၼ်းမဵဝ်းလဵဝ်ၼႆၶႃႈၼႃႈ။ ၵူၼ်းႁိမ်းႁွမ်းႁဝ်း ပေႃႈမႄႈႁဝ်း လုၵ်ႈလၢင်းၼၢင်းမေးႁဝ်းၼႆၵေႃႈ ပၼ်တၢင်းသိူဝ်းၸႂ်ႁဝ်းလႆႈၼႆၶႃႈၼေႃႈ။ ပီႈၼွင်ႉႁဝ်း မေႃပွင်ႇၸႂ်ပၼ်ၵၼ်ၸိူဝ်းၼႆႉၶႃႈၼေႃႈ ၵေႃႈပဵၼ်တၢင်းပၼ်ႁႅင်းၸႂ်ႁဝ်းလႆႈၼႆၶႃႈၼႃႈ။ ႁဵတ်းႁႂ်ႈႁဝ်းမီးၸီးဝိတ်ႉၸီးဝႃးၶိုၼ်ႈမႃးလႆႈၼႆၶႃႈၼေႃႈ။ ၵေႃႈမိူၼ်ၼင်ႇႁဝ်းႁဵတ်းၵၢၼ် မီးတၢင်းတုၵ်ႉတၢင်းယၢပ်ႇၼႆၶႃႈၼေႃႈ ဝူၼ်ႉထိုင်ပေႃႈမႄႈတၢင်းႁိူၼ်းပဵၼ်ၸိူင်ႉႁိုဝ်ၼႆၶႃႈၼႃႈ။ ယူႇဝႆႉၼႂ်းၽေးသိုၵ်းၽေးသိူဝ် လၢႆၸိူဝ်ႉလၢႆမဵဝ်းၼႆၶႃႈၼႃႈ။ ၵေႃႈပေႃးဝႃႈႁဝ်းလႆႈလၢတ်ႈတေႃႇ လႆႈဢုပ်ႇ လႆႈထၢမ်လွင်ႈထၢမ်တၢင်း ထၢမ်လွင်ႈၵိၼ်ယူႇပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းလႆႈယိၼ်းပေႃႈမႄႈႁဝ်းယူႇလီၵိၼ်ဝၢၼ် ႁဝ်းယူႇတၢင်းၼႆႉ ႁဝ်းၵေႃႈမီးႁႅင်းၸႂ်ၶႃႈၼႃႈ။ ၵေႃႈဢၼ်ၼႆႉၵေႃႈပဵၼ်တၢင်းသိူဝ်းၸႂ်ပၼ်ႁဝ်းလႆႈမဵဝ်းၼိုင်ႈၼႆၶႃႈၼေႃႈ။ မိူၼ်ၼင်ႇလုၵ်ႈလၢင်းၼၢင်းမေးႁဝ်းၼႆၶႃႈၼေႃႈ မၢင်ၵေႃႉယူႇဝႆႉတၢင်းႁိူၼ်းတၢင်းယေးၼႆၶႃႈၼႃႈ။ ၵေႃႈ ပေႃးဝႃႈလႆႈယိၼ်းၶၢဝ်ႇယိၼ်းငၢဝ်းၶဝ်ယူႇလီၵိၼ်ဝၢၼ် လႆႈဢုပ်ႇလႆႈလၢတ်ႈတေႃႇၼႆၶႃႈၼေႃႈ။ ၵေႃႈထိုင်မႄႈငိုၼ်းၼႂ်းထူင်ၼႂ်းထူင်ႁဝ်း ဢမ်ႇမီးႁႄႉဝၢတ်ႇႁႄႉပျႃးၵေႃႈ ႁဵတ်းႁႂ်ႈႁဝ်းမီးႁႅင်းၸႂ်ၶႃႈၼႃႈ။ ၵေႃႉဢၼ်တီႈႁဝ်းႁၵ်ႉ ၵေႃႉဢၼ်တီႈႁဝ်းၶႂ်ႈႁႂ်ႈၶဝ်ယူႇလီၵိၼ်ဝၢၼ်ၼႆၶႃႈၼေႃႈ။ ၵေႃႈၶဝ်မီးတၢင်းသိူဝ်းၸႂ် ႁဝ်းၵေႃႈယူႇတၢင်းၼႆႉၵေႃႈ ႁဝ်းမီးတၢင်းသိူဝ်းၸႂ်ၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ၶႂၢမ်းသမ်ႇၽၼ်းၼႂ်းၶွပ်ႈၶူဝ်းၼႆၶႃႈၼႃႈ ၵေႃႈ လူဝ်ႇလႆႈလုမ်းလႃးႁၵ်ႉသႃဝႆႉၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵုမ်ႇႁဵတ်းၵၢၼ်ႁဵတ်းငၢၼ်း ဢမ်ႇတၼ်းဝူၼ်ႉဝႃႈ ၵူၼ်းႁိမ်းႁွမ်းႁဝ်းပဵၼ်ၸိူင်ႉႁိုဝ်ၼႆၶႃႈၼႃႈ။ မိူၼ်ၼင်ႇပေႃႈမႄႈႁဝ်းၶႃႈၼေႃႈ မိူၼ်ၼင်ႇၼူၽႆးၶႃႈ ႁဝ်းၼႆႉတိုၵ်ႉမႅၼ်ႈၽွင်းတိုင်ႈၶိုၼ်ႈၶႃႈၼေႃႈ။ ပေႃႈမႄႈႁဝ်းၼႆႉ ၶဝ်တေလူင်း ၶဝ်တေၽၢတ်ႇႁဝ်းၵႂႃႇလွႆးလွႆးၼႆၶႃႈၼႃႈ။ ၵေႃႈႁဝ်းဝူၼ်ႉတူၺ်း မိူဝ်ႈႁဝ်းၵေႃႉလဵၵ်ႉၶႃႈၼေႃႈ တႆးၵေႃႉတႆးသဵဝ်ႈႁဝ်း တဵမ်ၵျူႇတဵမ်ၵွၼ်း လဵၼ်ႈၶွင်လဵၼ်ႈၵၼ်တဵမ်ယူႇသဵင်ႈၶႃႈၼေႃႈ။ ယႂ်ႇမႃးပၢၼ်ႁၢႆးၼႆၶႃႈၼေႃႈ ၵႂႃႇသွၼ်လိၵ်ႈသွၼ်လၢႆး ယူႇၵေႃႉတီႈၵေႃႉတၢင်းၼႆၶႃႈၼႃႈ။ ယႂ်ႇမႃးမီးၽူဝ်မီးမေးၵေႃႈ ႁဵတ်းၵၢၼ်ႁဵတ်းငၢၼ်းလဵင်ႉလုၵ်ႈလၢင်းၼၢင်းမေး ၽႂ်ၽႂ်မၼ်းမၼ်းၼႆၶႃႈၼႃႈ။ ပေႃးယႂ်ႇမႃးထႅင်ႈဢိတ်းၼိုင်ႈၵေႃႈ မီးၵၢၼ်မီးငၢၼ်းပဵၼ်ၶွင်တူဝ်ၸဝ်ႈၵဝ်ႇၼႆၶႃႈၼေႃႈ။ ၵေႃႈၼႃႈၶႃႈ ၵူၼ်းႁဝ်းၼိုင်ႈ ဢသၢၵ်ႈယႂ်ႇမႃးၼႆၵေႃႈ တႆးၵေႃႉတႆးသဵဝ်ႈၵေႃႈ ၵွႆးၵွႆးႁၢင်ႇၵၼ်ၼႆၶႃႈၼႃႈ။ ပေႃးႁဝ်းဢသၢၵ်ႈ 50-60 ၼႆၶႃႈၼေႃႈ တႆးၵေႃႉတႆးသဵဝ်ႈၵေႃႈ လိူမ်ႈလူႉႁၢႆတၢႆၵႂႃႇၼႆၶႃႈၼႃႈ။ ၵွပ်ႈၸိူင်ႉၼၼ်ၶႃႈ ႁဝ်းဢမ်ႇၶႂ်ႈႁႂ်ႈမၼ်းပဵၼ်ၼၼ်ၼႆၶႃႈၼေႃႈ။ ၵေႃႈထၢမ်ဝႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်ၼႃႇ ၸွင်ႇမၼ်းတေပဵၼ် မၼ်းၵေႃႈတေပဵၼ်ယူႇၶႃႈၼႃႈ။ ၵူၺ်းၼႃႇ ပေႃးႁဝ်းႁူႉပွင်ႇ ႁဝ်းႁူႉထိုင်ၼႆၵေႃႈ ႁဝ်းၵေႃႈတေဢမ်ႇပၼ်ၶၢဝ်းယၢမ်းမၼ်းလုတ်ႈၵႂႃႇလၢႆလၢႆၼၼ်ႉၶႃႈၼႃႈ။ တႆးၵေႃႉတႆးသဵဝ်ႈႁိုဝ် ဢမ်ႇၼၼ်ၵေႃႈ ပီႈၼွင်ႉႁိုဝ် ပေႃႈမႄႈလုၵ်ႈလၢင်းႁိုဝ်ၼႆၶႃႈၼေႃႈ။ ႁဝ်းၵေႃႈတေဝႆႉၶၢဝ်းယၢမ်း တေမီးၵႃႈၶၼ် လုမ်းလႃး တွင်ႈတၵ်ႉ ဢုပ်ႇဢူဝ်း ၸမ်ၸႂ်ၵၼ်ဝႆႉၼႆၶႃႈၼေႃႈ။ ဢမ်ႇႁူႉဝႃႈတေၽၢတ်ႇယၢၼ်ၵၼ်ၵႂႃႇ ဝၼ်းမိူဝ်ႈလႂ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၸမ်ထိုင်လိူၼ်ႁႃႈသၢင်းၵႅၼ်ႇၼႆၶႃႈၼႃႈ။ တွင်ႈတၵ်ႉႁႃၵေႃႉဢၼ်တီႈႁဝ်းႁၵ်ႉၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ ဢမ်ႇလႆႈသင်ႇသွၼ်ၶႃႈၼႃႈ။ ၵေႃႈၽၢၵ်ႇထိုင်တႆးၵေႃႉတႆးသဵဝ်ႈၶဝ်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၶႃႈ။